သုင်ၶႃႈ ၵူႈၵေႃႉၶႃႈၼႃႈ။ မိူဝ်ႈၼႆႉၵေႃႈ ၶႃႈတေၸူးၵူႈၵေႃႉမႃး သေႇမၢၵ်ႇၶူမ်ၼႆႉၶႃႈၼေႃႈ။ ၼၼ်ႉၶႃႈ တူၼ်ႈမၢၵ်ႇၶူမ်ၵေႃႈ တေမီးတၢင်းၼိူဝ်ၼႆႉၶႃႈၼႃႈ။ တူၺ်းမၢၵ်ႇမၼ်းလႆႈ တူၼ်ႈမၼ်းလႆႈ ပေႃးမီးၶႃႈ။ ပိူၼ်ႈဢႅပ်ႇမႃးသေ ႁူႉၵေႃႈဢမ်ႇႁူႉၶႃႈၼႃႈ။ ဝႆႉၵူၼ်းတီႈၼႆႈ ပေႃးပလၢတ်ႈပထုၵ်ႇၵႂႃႇသင်ၶႃႈ။ ႁဝ်းတေမႃးတူၺ်းဢၼ်ႁူင်းၵွၼ်ႇၶႃႈၼႃႈ။ မၢၵ်ႇၶူမ်တူၼ်ႈၼႆႉ မၼ်းသမ်ႉယူႇတီႈပၼ်းတပ်ႉၸၼ်ႉတီႈၼႆႈၶႃႈၼေႃႈ။ ပေႃးဝႃႈမၼ်းႁူင်ႈတူၵ်းမႃးၼႆ မၼ်းၵိင်ႇလွႆၶႃႈ။ ၼႆႉၶႃႈ ႁူၺ်ႇမၼ်း ႁူင်ႈတူၵ်းမႃးတီႈၼႆႈၶႃႈၼေႃႈ။ ၼႆႉၶႃႈ ဢၼ်ၼႆႉၵေႃႈ တေပဵၼ်မၢၵ်ႇၶူမ်ၼႆႉၶႃႈၼႃႈ။ ဢူဝ်း ႁူင်ႈတူၵ်းမႃးၸမ်ၸႂ်ၼႆႉ ပဵၼ်မၢၵ်ႇၶူမ်လၢႆလၢႆၶႃႈ။ ၼႆႉၶႃႈ ၼႃႈတႃမၢၵ်ႇၶူမ်ၶႃႈၼႃႈ။ ပေႃးဝႃႈမၼ်းၵႄႇယဝ်ႉၸိူင်ႉၼႆ မၼ်းတေႁူင်ႈတူၵ်းမႃးၵူၺ်းမၼ်းၶႃႈ။ ဢူဝ်း ၸိူင်ႉၼႆ ႁူင်ႈၼမ်တႄႉၶႃႈၼႃႈ။ ၼႆႉၶႃႈ မၢၵ်ႇၶူမ်ႁူင်ႈၶႃႈၼေႃႈ။ ဢူဝ်း မၼ်းၵႄႇယဝ်ႉၼႆ မၼ်းလူၼ်ႇတူၵ်းမႃးႁင်းၵူၺ်းမၼ်းၶႃႈ။ ၼႆႉၶႃႈ ၵႅၼ်ႇမၼ်း။ တူၼ်ႈမၢၵ်ႇၶူမ်ၼႆႉ မၼ်းသမ်ႉယူႇတီႈတၢပ်ႈလွႆၸၼ်ႉၸိူင်ႉၼႆၶႃႈၼႃႈ။ ပေႃးဝႃႈမၼ်းႁူင်ႈၼႆ မၼ်းၵိင်ႇလူင်းၵႂႃႇၼႃႈ ႁူၺ်ႇၼႆႉၶႃႈ။ တူၼ်ႈမၢၵ်ႇၶူမ်ၼႆႉ မၼ်းယူႇၸၼ်ႉၼႃႇၶႃႈ။ ပေႃးဝႃႈႁဝ်းသေႁဝ်းၽတ်ႉၼႆ မၼ်းတေလႆႈသွၵ်ႈၵဵပ်းဢဝ်ၸွမ်း တႂ်ႈႁူၺ်ႈတႂ်ႈပုၼ်ႉလူးၼႃႇ မၼ်းတေႁူင်ႈၵိင်ႇလူင်းၵႂႃႇၶႃႈ။ မၢင်ႁူၺ်ႇၵေႃႈတေႁၼ် မၢင်ႁူၺ်ႇၵေႃႈတေဢမ်ႇႁၼ်ၼႆၶႃႈၼေႃႈ။ မႃးၶႃႈ ႁဝ်းဢွၼ်ၵၼ်မိူဝ်းတူၺ်းတူၼ်ႈ ၽၢႆႇတၢင်းၼိူဝ်ၼႆႉၶႃႈၼေႃႈ။ တေမီးတီႈၼၼ်ႈၶႃႈၼႆႉ တူၼ်ႈမၼ်း မၼ်းၸၼ်ၼႃႇၶႃႈ။ ၼႆႉၵေႃႈတေပဵၼ်တီႈၼႂ်းသူၼ်ၼဵင်ႈၶႃႈၼေႃႈ။ ၼႆႉၶႃႈ မၢၵ်ႇၼဵင်ႈၵေႃႈမီးၶႃႈၼေႃႈ။ ၼႃႈတႃမၢၵ်ႇၶူမ်ၼႆႉ မၼ်းၶႂ်ႈမိူၼ်မၢၵ်ႇၼဵင်ႈဝႆႉၼႆၶႃႈၼႃႈ။ ဢၼ်ၼၼ်ႉၶႃႈ ပဵၼ်တူၼ်ႈဢၼ်ႁဝ်းၵဵပ်းမိူဝ်ႈၵႆႈၶႃႈ။ ၸႃႉ ဢၼ်ပဵၼ်မၢၵ်ႇၶူမ်ဢွၼ်ႇၶႃႈၼေႃႈ၊ ႁူၺ်ႇမၼ်းဢမ်ႇယႂ်ႇၶႃႈ။ ဢူဝ်း ၼႆႉပုင်းယူႇၶႃႈၼေႃႈ။ ၼႆႉၶႃႈ မၢၵ်ႇမၼ်း ႁဝ်းၵေႃႈတေၵဵပ်းဢဝ်ဢၼ်ႁူင်းၵွၼ်ႇၶႃႈၼေႃႈ၊ ၸင်ႇမႃးပႆပိတ်းဢဝ်ၼိူဝ်တူၼ်ႈၶႃႈ။ ၼႆႉၶႃႈ မၢၵ်ႇၶူမ်ၶႃႈ။ ဢၼ်ၼႆႉပဵၼ်ၶူဝ်းၶွင်မၼ်းၶႃႈၼေႃႈ။ ၼႆႉၶႃႈ ၵဵမ်ႇၵႄႇတဵမ်ႁူၶႃႈၼေႃႈ၊ ၵမ်းႁဝ်း ၶူပ်းၸၢမ်းတူၺ်းတၢင်းၼႂ်းမၼ်းၶႃႈ။ ၸွင်ႇမီးၽႂ်ယၢမ်ႈႁူႉၸၵ်းၽွင်ႈၶႃႈၼႃႈ၊ မၢၵ်ႇၶူမ်ၼႆႉ မီးတီႈဝၢၼ်ႈလႂ်မိူင်းလႂ်ၽွင်ႈၶႃႈၼႃႈ၊ ဢၼ်မီးလႄႈ ဢၼ်ယၢမ်ႈႁူႉၸၵ်းလႄႈ ဢၼ်ယၢမ်ႈၵိၼ်ၶႃႈ ၸွႆႈၶွမ်ႇမႅၼ်ႉၶဝ်ႈမႃးမွၵ်ႇၽွင်ႈၶႃႈၼႃႈ။ ဢၼ်ၼႆႉၵေႃႈ ၸိုဝ်ႈမၼ်းႁွင်ႉမၢၵ်ႇၶူမ်ၼႆၶႃႈၼေႃႈ။ ယဝ်ႉၵေႃႈ ဢရသႃႇမၼ်းၵေႃႈ တေၶူမ်ၶူမ်၊ ယဝ်ႉၵေႃႈ မၼ်းၶႂ်ႈမိူၼ်ၼင်ႇမၢၵ်ႇၵေႃႇဝႆႉၵေႃႈမီးၶႃႈၼႃႈ၊ တႄႇဝႃႈ မၼ်းမီးဢရသႃႇၶူမ်ၶႃႈ။ တၢင်းသုတ်းႁဝ်းၵေႃႈ ႁဝ်းတေၵႂႃႇႁႃၵဵပ်းဢဝ်ဢၼ်ႁူင်ႈမၼ်းၼႆႉၵွၼ်ႇၶႃႈ။ မၼ်းႁူၺ်ႇလဵၵ်ႉၼႃႇၶႃႈၼႃႇ။ ဢၼ်ၼႆႉမၼ်းပဵၼ်မၢၵ်ႇၶူမ်ဢွၼ်ႇၶႃႈ။ ၸၢၼ်ႈႁူင်ႈႁိုင်ၵေႃႈ တေႁႅင်ႈၸိူင်ႉၼႆၶႃႈၼေႃႈ။ တႄႇဝႃႈ တၢင်းၼႂ်းမၼ်းလီယူႇၶႃႈၼႃႇ။ ၼႆႉၶႃႈ တၢင်းၼႂ်းမၼ်းၵေႃႈ တေၶၢဝ်ၶၢဝ်ၼႆၶႃႈၼေႃႈ။ ၼႆႉၶႃႈ။ ပေႃးဝႃႈႁဝ်းမိူဝ်းတူမ်ႈၼႆ တၢင်းၼႂ်းမၼ်းၼႆႉ မၼ်းတေသင် တေၶႂ်ႈမိူၼ်ႁဝ်းၵိၼ်မၢၵ်ႇၵွၵ်ႇဝႆႉၶႃႈၼႃႇ၊ တႄႇဝႃႈမၼ်းမီးဢရသႃႇၶူမ်ၶူမ်ၶႃႈၼႃႇ။ ပေႃးဝႃႈမၵ်ႉၶူမ်ၼႆ မၼ်းၵိၼ်လႆႈၶႃႈၼႃႇ၊ ပေႃးဝႃႈမၵ်ႉၶူမ်ၼႆၵေႃႈ ၵူၼ်းၼႆႉ သမ်ႉၸိူၵ်ႈၵိၼ်ၶႃႈ။ ၶူပ်းၼႆႉ တၢင်းၼႂ်းမၼ်း ဢၼ်ပိူၵ်ႇမၼ်းလမ် လႄႈ ဢၼ်ပိူၵ်ႇမၼ်းၶဵဝ်ၶႃႈၼႃႇ၊ မၼ်းတေပိူင်ႈၵၼ်ၸိူင်ႉၼႆ မႃးတူၺ်းၸွမ်းၶႃႈၼေႃႈ။ ၼႆႉၶႃႈ ပေႃးဝႃႈၼႃႈတႃမၼ်း တၢင်းၼႂ်းမၼ်းၼႆႉ သင်ၶႂ်ႈပဵၼ်သီလိူင်ဝႆႉၼႆ လႆႈၵႄႇလီၼႃႇၶႃႈၼေႃႈ။ ယဝ်ႉၵေႃႈ ဢၼ်တိုၵ်ႉၶဵဝ်ၶဵဝ်ၼႆႉသမ်ႉ ပေႃးတေဝႃႈၵႄႇၼႆ မၼ်းၵေႃႈပႆႇပေႃးၶႂ်ႈၵႄႇလီၶႃႈ။ ပႆႇမိူၼ်ဢၼ်ၼႆႉၶႃႈၼႃႇ။ ဢၼ်ၼၼ်ႉၼႆႉ မၼ်းၵႄႇ ၵေႃႈပိူၵ်ႇမၼ်းသမ်ႉပေႃးလမ် ပႆႇပေႃးလၢၼ်ႇဢဝ်ၼႆၶႃႈၼေႃႈ။ မၼ်းၵႄႇလီၼႆဢဝ်ၼႆၶႃႈ။ ဢၼ်ၼႆႉသမ်ႉပႆႇလႆႈႁူင်ႈလူင်းၸၢၵ်ႇတူၼ်ႈမၼ်း။ ဢၼ်ၼႆႉပိတ်းဢဝ်ၼိူဝ်တူၼ်ႈမၼ်းလူင်းၶႃႈ။ မၼ်းၵေႃႈတေပိူင်ႈဢၼ်ၼႆႉၶႃႈၼေႃႈ။ ပေႃးတူၺ်းတႄႉ မၼ်းပႆႇပေႃးၶႂ်ႈၵႄႇလီၶႃႈၼႃႇ။ ဢၼ်ၼႆႉတႄႉ တဵမ်ထီႈယဝ်ႉၶႃႈ။ ၵေႃႈႁူင်ႈလူင်းယဝ်ႉၶႃႈၼေႃႈ။ ၵမ်းၼႆႉၵေႃႈ ႁဝ်းတေမႃးသေႇဢဝ်ၼႂ်းတူၼ်ႈၶႃႈၼႃႇ။ ယဝ်ႉၵေႃႈ ပေႃးႁဝ်းသေႇၼႆ မၼ်းႁိုဝ်ၼႆ မၼ်းတေၵိၼ်တူင်ႉႁူၺ်ႈၶႃႈ။ ၶႃႈၵေႃႈ ၵမ်းၼႆႉလႅဝ်ၼႆႉမႃးၶႃႈၼႃႇ။ သလႅမ်ႇ ယဝ်ႉၵေႃႈ ၸိူၵ်ႈ ၸုတ်ႉသင်ၵေႇၼႃႇ။ ႁဝ်းတေမႃးတိုၼ်းဝႆႉတီႈငဝ်းၼႆႉၵေႃႈ ၽတ်းတူၵ်းသႂ်ႇၼႂ်းၼႆႉၶႃႈ။ ၼႆႉၶႃႈ မႆႉယၢဝ်းယၢဝ်း မီးယူႇၶႃႈၼႃႇ မၼ်းၽတ်းၸၢမ်းတူၺ်း။ ၼႆႉၶႃႈၼႃႈ မၢၵ်ႇၶူမ် ဢၼ်ႁဝ်းၵႂႃႇသေႇမႃးလႆႈမႃးၵေႃႈ မီးၶႃႈၼႆႉၶႃႈၼေႃႈ။ ယဝ်ႉၵေႃႈ တေမီးမၢၼ်ႈႁႂ်ႈလႆႈထႅင်ႈၸွၵ်းဢွၼ်ႇၼႃႈ။ ၼႆႉသမ်ႉတေပဵၼ်ၸၢၼ်ႈႁဝ်းသေႇဢဝ်ၶႃႈၼေႃႈ။ ၸၢၼ်ႈၼႆႉသမ်ႉတေပဵၼ် ဢၼ်မၼ်းႁူင်ႈႁင်းၵူၺ်းမၼ်းၶႃႈ။ ၼႆႉၶႃႈ ဢမ်ႇၶႂ်ႈမီးယူႇၶႃႈၼႃႇ၊ ဢမ်ႇၶႂ်ႈဝၢႆးယူႇၶႃႈ။ သင်ဝႃႈထုၵ်ႇၸႂ်လႆႈၸႂ် ၶလိပ်ႉဝီႇတီႇဢူဝ်ႇႁူဝ်ၼႆႉၼႃႇ ၵေႃႈၽၢၵ်ႇၵူတ်းလၢႆႉ ၵူတ်းသျႄး ၽၢၵ်ႇတိတ်းတၢမ်းတၢင်းၾဵတ်ႉပုၵ်ႉၶႃႈ ၼမ်ၼမ်ၶႃႈၼႃႇ။ ၶႃႈတေမီးၶလိပ်ႉမႂ်ႇမႂ်ႇ မႃးလူင်းပၼ်ၵူႈၵေႃႉ တႆးၵေႃႉၶဝ် လႆႈႁၼ်ၶႃႈၼႃႇ။ မၢၵ်ႇၶူမ်ၶႃႈၼေႃႈ၊ ၸွင်ႇမီးၽႂ်ယၢမ်ႈၵိၼ်ၽွင်ႈၶႃႈ။ ၼႆႉၵေႃႈတေပဵၼ်မၢၵ်ႇၶူမ်ၶႃႈၼေႃႈ၊ ၸွင်ႇမီးၽႂ်ယၢမ်ႈႁူႉၸၵ်း ယဝ်ႉၵေႃႈယၢမ်ႈၵိၼ်တူၺ်းၽွင်ႈၶႃႈၼႃႇ။ ဢၼ်ၼႆႉၵေႃႈ မိူဝ်ႈၵႆႈၶႃႈၵေႃႈ ဢဝ်မႃးတီႈၼႂ်းသူၼ်မၼ်းၶႃႈၼႃႇ၊ ၼႂ်းသူၼ်ဢဵင်ၶႃႈ။ ၼႆႉၶႃႈ ဢၼ်ၼႆႉၵေႃႈ ပေႃးႁဝ်းမႃးၼႆႉ ႁဝ်းတေမႃးသုၵ်ႈဢေႇၼႃႇ၊ ယဝ်ႉၵေႃႈ ဢဝ်မႃးတူမ်ႈ၊ တူမ်ႈမႃးၵေႃႈ ၵိၼ်လဵၼ်ႈၶႃႈ။ ဢၼ်ၼႆႉၵေႃႈ ပဵၼ်ၽႂ်ၸူဝ်းၵိၼ်ၼႆၶႃႈၼေႃႈ၊ ၵေႃႈ ၵူၼ်းၵူႈပွၵ်ႈၶဝ်ၶႃႈ။ ၵေႃႈဢမ်ႇႁူႉဝႃႈ မၼ်းမီးၽွၼ်းလီသင်လၢႆလၢႆၼႆၵေႃႈ ဢမ်ႇႁူႉၶႃႈၼႃႇ။ တၢင်းၼႂ်းမၼ်းၼႆႉ ဢရသႃႇမၼ်းၼႆႉ တေၶူမ်ၶူမ်ဝႆႉၶႃႈ။ ၵူၼ်းၵူႈပွၵ်ႈၶဝ် ဢွၼ်ၵိၼ်ၼႆ ၶဝ်ၵေႃႈလႆႈမႃးၵိၼ်ၸွမ်းၶႃႈၼႃႇ။ ပေႃးဝႃႈမၵ်ႉၶူမ်တႄႉၵေႃႈ ၵိၼ်လႆႈယူႇၶႃႈ၊ ပေႃးဝႃႈဢမ်ႇမၵ်ႉၶူမ်ၼႆ တေဢမ်ႇၵိၼ်လႆႈၶႃႈၼႃႇ၊ မၼ်းတေၶူမ်ၶႃႈ။ ဢၼ်ၼႆႉသမ်ႉတေပဵၼ်ဢၼ် မၼ်းႁူင်ႈတူၵ်းႁင်းၵူၺ်းမၼ်းၶႃႈၼႃႇ။ ဢၼ်ၼႆႉမၼ်းတေပဵၼ်သွင်သႅၼ်းၶႃႈၼႃႇ။ ဢၼ်ၼႆႉ သႅၼ်းဢၼ်တႃႇဢၼ်ၶဵဝ်ၼႆႉ သမ်ႉတေပဵၼ်မၢၵ်ႇၶူမ်ဢွၼ်ႇ။ ဢၼ်ၼႆႉသမ်ႉတေပဵၼ်မၢၵ်ႇၶူမ်လူင်ၼႆၶႃႈ။ ဢၼ်ၼႆႉၵေႃႈ မၼ်းတေမီးသၢႆႉမၼ်းယႂ်ႇၶိုၼ်ႈမႃးထႅင်ႈဢိတ်းၼိုင်ႈၼႆၶႃႈၼေႃႈ။ ပေႃးဝႃႈမၼ်းႁူင်ႈတူၵ်းႁင်းၵူၺ်းမၼ်းၸိူင်ႉၼႆ မၼ်းတေၵႄႇလီၼိုင်ႈၶႃႈၼႃႇ။ မၢၵ်ႇၶူမ်ၼႆႉ ပေႃးဝႃႈႁဝ်းပိၵ်ႉမႃးဝႆႉၼႆ ႁဝ်းတေဝႆႉလႆႈႁိုင်လႆႈမွၵ်ႈ 14 15 ဝၼ်းၸိူင်ႉၼႆၶႃႈ။ ပဵၼ်ႁၢင်ႈၶႃႈၼႃႇ ဝႆႉမွၵ်ႈ 14 15 ဝၼ်းၼႆႉ ပိူၵ်ႇမၼ်းၼႆႉၵေႃႈတေလမ် ႁႂ်ႈၼႆၵႂႃႇၶႃႈၼႃႇ။ ယဝ်ႉၵေႃႈ မၼ်းတေလၢၼ်ႇပႅတ်ႈၵေႃႈ လိူဝ်တၢင်းၼႂ်းမၼ်း ၼႆႉၶႃႈ မိူၼ်ၸိူင်ႉၼႆၶႃႈ။ လိူဝ်ပိူၵ်ႇၶႅင်ၶႅင်မၼ်းၸိူင်ႉၼႆၶႃႈၼႃႇ။ မၼ်းတေဝႆႉလႆႈထိုင်မွၵ်ႈ 14 15 ဝၼ်း။ ပေႃးဝႃႈမၼ်းႁိုင်လိူဝ်သေၼၼ်ႉၼႆ တၢင်းၼႂ်းမၼ်းၼႆႉ တေႁႅင်ႈၵႂႃႇ ၵိၼ်ၵေႃႈတေဢမ်ႇပေႃးဝၢၼ်ၶႃႈၼေႃႈ။